မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇၶၢဝ်ႇငၢဝ်း ဢမေႇရိၵၢၼ်ႇ ၶပ်းၶိုင်ႁဵတ်းဢွၵ်ႇၵႃးလူင်ၵႃးတႅင်ႉ ဢၼ်ဢမ်ႇလူဝ်ႇမီးၵူၼ်းႁေႃႈၵူၼ်းၶပ်းမၼ်းၼႆၶႃႈ။ လိူဝ်သေၼၼ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 10 ပီ 2025 မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢမေႇရိၵၢၼ်ႇ ၶပ်းၶိုင်ႁဵတ်းဢွၵ်ႇၵႃးတႅင်ႉၵႃးလူင် လူၺ်ႈတီႈဢမ်ႇလူဝ်ႇမီးၵူၼ်းႁေႃႈၵူၼ်းၶပ်းမၼ်း ႁဵတ်းၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပိူဝ်ႈတႃႇတေၸႂ်ႉတိုဝ်း မိူဝ်ႈၽွင်းတီႈပဵၼ်ပၢင်တိုၵ်းၵႂႃႇသွင်ဝႃႇၸိူဝ်းၼႆႉ ႁဵတ်းၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶေႃႈလီ ၵႃးလူင်ဢၼ်ဢမ်ႇလူဝ်ႇမီးၵူၼ်းႁေႃႈၵူၼ်းၶပ်းသႅၼ်းဢၼ်မႂ်ႇၼႆႉၼႆၶႃႈၼေႃႈ ၵေႃႈတေမီး ၶဝ်တေတိတ်းတင်ႈဝႆႉၶိူင်ႈထႅၵ်ႉၼူဝ်ႇလူဝ်ႇၸီႇ ပၢႆးဝႄးၼႆၶႃႈဝႃႈၼႃႇ ႁဵတ်းႁႂ်ႈၵႃးဢၼ်ၼႆႉၵႂႃႇမႃးလႆႈလူၺ်ႈႁင်းၵူၺ်းတူဝ်ၸဝ်ႈၵဝ်ႇ ဢေႃႇတူဝ်ႇမႅတ်ႉတိၵ်ႉ ႁဵတ်းၼႆၼေႃႈ။ ဢမ်ႇဝႃႈတေပဵၼ် ပရဵၵ်ႉႁႂ်ႈမၼ်းၵိုတ်းႁႃႉ မၼ်းၵႂႃႇႁႃႉ သင်ႁႃႉ လႆႈၸိူင်ႉၼႆၼႆႉ မီးဝႆႉၼႂ်းတူဝ်မၼ်းသဵင်ႈမူတ်း။ လိူဝ်သေၼၼ်ႉၵေႃႈ မၼ်းၸၢင်ႈၵုမ်းထိင်းလႆႈ တၢင်းဝႆးတၢင်းထိူင်းဝႃႈ သွင်ဝႃႇၸိူဝ်းၼႆႉ ႁဵတ်းၼႆဢေႃႈ။ တေႁၼ်လႆႈဝႃႈ ၵႃးလူင်ဢၼ်ဢမ်ႇလူဝ်ႇမီးၵူၼ်းႁေႃႈၵူၼ်းၶပ်းၼႆႉၼႆၵေႃႈ တေလႆႈဝႃႈမၼ်းပဵၼ်လွင်ႈတီႈလီတႄႉတႄႉ တွၼ်ႈတႃႇတေၸႂ်ႉတိုဝ်း ၽွင်းယၢမ်းတီႈမီးလွင်ႈငဝ်းလၢႆးၶိုၵ်ႉၶၵ်ႉ ငဝ်းလၢႆးဢမ်ႇၼိမ်သဝ်း လႄႈၸိူဝ်းၼႆႉ ၵႃးဢၼ်ၼႆႉၼႆၵေႃႈ ၵႂႃႇလႆႈပဵၼ်ထႅဝ်ပဵၼ်တႅဝ်းၼႆၼေႃႈ။ မိူၼ်ၸိူင်ႉၼင်ႇ ပေႃးဝႃႈတေႃႉၶူဝ်းၶွင်ဝႃႈ ႁဝ်းၶႃႈတေႁၼ်ၵႃးၼႆႉ ၵႂႃႇပဵၼ်သၢႆပဵၼ်တႅဝ်း ႁဵတ်းၸိူင်ႉၼၼ်ၶႃႈၼႃႇ လူၺ်ႈတီႈဢမ်ႇလူဝ်ႇလႆႈမီးၵေႃႉသိုၵ်းၵေႃႉႁၢၼ်ၶဝ် ၶီႇၵႂႃႇပႃးၸွမ်းၼႆၶႃႈ။ တေလႆႈဝႃႈပဵၼ်သုၼ်ႇလီလႄႈၶေႃႈလီတႄႉတႄႉၶႃႈၼေႃႈ တွၼ်ႈတႃႇၵေႃႉသိုၵ်းၵေႃႉႁၢၼ်ၶဝ် တီႈဢၼ်မီးဝႆႉၵႃးဢၼ်ၼႆႉ ႁဵတ်းၸိူင်ႉၼႆဢေႃႈ။ ယွၼ်ႉပိူဝ်ႈဝႃႈ မၼ်းတေလူတ်းယွမ်းတိုဝ်ႉတၢင်း ဢၼ်ၵေႃႉသိုၵ်းၵေႃႉႁၢၼ်ၶဝ် တေၸၢင်ႈပဵၼ်ၽေးၼႆႉ လႆႈၼမ် ႁဵတ်းၼႆၼၼ်ႉၼႃႇ။ မိူၼ်ၼင်ႇမိူဝ်ႈၵွၼ်ႇၼႆႉ သင်ၸိူဝ်ႉၼင်ႇဝႃႈ ၽူႈၶဵၼ်ၶဝ်ႁၼ်ၵႃးပဵၼ်သၢႆပဵၼ်သၢႆလူင်မႃး ၵႃးလူင် ၵႃးသိုၵ်းၵႂႃႇသင်ဝႃႇ ႁဵတ်းၼႆ ပိူၼ်ႈၼႆၵေႃႈ တေၸၢင်ႈ မိူၼ်ၼင်ႇဝႃႈ ဢဝ်မၢၵ်ႇပွႆႇႁႃႉ ယိုဝ်းႁႃႉ သင်ႁႃႉၼႆ။ ဢၼ်ၼႆႉတႄႉၵေႃႈ ပႄႉသမ်ႉဝႃႈ တေဢဝ်မၢၵ်ႇပွႆႇႁႃႉ တေယိုဝ်းႁႃႉၼႆၵေႃႈ မၼ်းၵေႃႈတေဢမ်ႇတိူဝ်ႉၵူၼ်းယဝ်ႉၼၼ်ႉၶႃႈၼႃႇ။ မၼ်းပဵၼ်ၵႃးၵူၺ်း မၼ်းဢမ်ႇမီးၵူၼ်းႁေႃႈမၼ်း ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းလႄႈ ၵႃးဢၼ်ၼႆႉသမ်ႉ ၸႂ်ႉတိုဝ်းတီႈလႂ်ၼႆၵေႃႈ တေၸႂ်ႉတိုဝ်းလၢႆလၢႆမဵဝ်းၶႃႈ။ ဢမ်ႇဝႃႈတေပဵၼ်တေႃႉၶူဝ်းၶွင်ၸႂ်ႉတိုဝ်း တၢင်းၵိၼ်တၢင်းယမ်ႉ မၢၵ်ႇၵွင်ႈဝႃႈသင်ဝႃႇ ၸိူဝ်းၼႆႉ လႆႈတင်းၼမ်တင်းလၢႆ။ မိူၼ်ၸိူင်ႉဝႃႈ တေႃႉတီႈၼိုင်ႈႁဵဝ်ႇၵေႃႈ ၵႂႃႇသူင်ႇၼႂ်းပိုၼ်ႉတီႈဢၼ်ပဵၼ်ပၢင်တိုၵ်းႁႃႉ ပိုၼ်ႉတီႈဢၼ်သုၵ်ႉသၵ်ႉႁႃႉ ဝႃႈသင်ဝႃႇ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵႃးဢၼ်ၼႆႉၼႆႉ မၼ်းတေႁွင်းႁပ်ႉလႆႈ ၼမ်ႉၼၵ်းၼႆႉ လႆႈသုင်ထိုင် 16.5 တၼ်ႇ ႁဵတ်းၸိူင်ႉၼႆၼႃႇ။ သေၵေႃႈ ၵႃးၼႆႉၵႂႃႇလႆႈၵူႈတီႈ ဢမ်ႇဝႃႈတေပဵၼ်တၢင်းလီတၢင်းယၢပ်ႇ ႁဵတ်းၸိူင်ႉၼႆဢေႃႈ ပီႈၼွင်ႉၶႃႈ။ လိူဝ်သေၼၼ်ႉၵေႃႈ ယင်းမီးဢၼ်ၸၢင်ႈမီးၶိူင်ႈဢၼ်ယုၵ်ႉၶူဝ်းၶွင်ၼၵ်းၼၵ်းၼႃၼႃ ၸိူင်ႉၼႆ ၶိုၼ်ႈၼိူဝ်ၵႃးဝႃႈသင်ဝႃႇ ႁဵတ်းၸိူင်ႉၼႆ လႆႈၼင်ႈဝႆးၽႆး ႁဵတ်းၼႆၶႃႈဢေႃႈ။ ပဵၼ်သမ်ႉဝႃႈ တၢင်းၾၢႆႇၶွမ်ႇပၼီႇၶဝ် ပိူၼ်ႈၼႆႉၵေႃႈ ဢမ်ႇပႆႇလႆႈဢွၵ်ႇမႃးပိုၼ်ၽၢဝ်ႇ ၵႃႈၶၼ်မၼ်း ၵမ်းသိုဝ်ႈဝႃႈၼႆသေတႃႉ ၵူၺ်းၵႃႈဝႃႈ ၶၢတ်ႈလၢမ်းဝႃႈ ၵႃႈၶၼ်မၼ်းၼႆႉတႄႉၵေႃႈ တေတူၵ်းယူႇမွၵ်ႈ 650,000 တေႃႇလႃႇၼႆၶႃႈၼေႃႈ။ ပေႃးဝႃႈငိုၼ်းထႆးၵေႃႈ တေတူၵ်းယူႇမွၵ်ႈ 24 လၢၼ်ႉဝၢတ်ႇ လႄႈၸိူဝ်းၼႆႉ ႁဵတ်းၼႆၶႃႈၼႃႇ။ လႄႈ ပေႃးဝႃႈမႃးႁူမ်ႈၵၼ်တင်း ထႅၵ်ႉၼူဝ်ႇလူဝ်ႇၸီႇ ဢၼ်ၶဝ်သႂ်ႇပၼ်ပႃးဝႃႈ လူၺ်ႈတီႈဢမ်ႇလူဝ်ႇမီးၵူၼ်းႁေႃႈၵူၼ်းၶပ်းမၼ်းၼႆၵေႃႈ လဵပ်ႈတေၶၼ်မၼ်းၼႆႉ တေသုင်တေၵႃႈလိူဝ်သေၼႆႉထႅင်ႈ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ လၢႆလၢႆၾၢႆႇတႄႉၵေႃႈ ႁၼ်ထိုင်ဝႃႈ မၼ်းၵိုင်ႇတၢၼ်ႇၼႃႇၼႆၶႃႈဝႃႈၼေႃႈ။ မၼ်းလူတ်းယွမ်းလႆႈတိုဝ်ႉတၢင်း ဢၼ်ၸၢင်ႈပဵၼ်ၽေးတေႃႇၵေႃႉသိုၵ်းၵေႃႉႁၢၼ်ၶဝ် ႁဵတ်းၸိူင်ႉၼႆဢေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၼေႃႈ ၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ဝႅပ်ႉသၢႆႉ Tech Hub ၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈၶိုၼ်ႈယႂ်ႇမႂ်ႇသုင် လွင်ႈၶိူင်ႈၸၢၵ်ႈ လွင်ႈထႅၵ်ႉၼူဝ်ႇလူဝ်ႇၸီႇ ဝႃႈသင်ဝႃႇ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၼႆႉၵေႃႈ တေပဵၼ်ႁိုဝ်ၵႂႃႇၼႆ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈ ႁဵတ်းၼႆၼၼ်ႉၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉတႄႉၵေႃႈ မီးၼင်ႇၼႆၼေႃႈ။ ၵမ်းၼႆႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင် ပီႈပီႈၼွင်ႉၼွင်ႉႁဝ်းၶႃႈၼႆၶႃႈဢေႃႈ။ ဢေႃႈၶႃႈ တွင်ႈတၵ်ႉမႃးလႆႈၶႃႈၼႃႇ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ်ၼႆၶႃႈ။ ယိၼ်းလီၶူမ်ၸူမ်းႁပ်ႉတွၼ်ႈ ၵူႈၵေႃႉၵူႈၵူၼ်းယူႇၼႆၶႃႈၼေႃႈ။ ဢေႃႈၶႃႈ ပီႈႁဝ်းၶႃႈ ၵေႃႉၼိုင်ႈ ပၼ်တၢင်းႁၼ်ထိုင်မႃး ၵဵဝ်ႇၵပ်းလူၺ်ႈလွင်ႈဝႃႈ လွင်ႈၽူဝ်မေးၽိတ်းၵၼ် ၸိူင်ႉၼင်ႇၼႆ ဢမ်ႇလီဢဝ်မႃးတၢင်ႇၶႃႈ ၵႃႈၶၼ် ၶျွင်ႈသၢႆမွၵ်ႇႁွမ် တေၸိုဝ်ႈလူႉၸွမ်းၼႆၶႃႈဝႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ် တီႈဢၼ်ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆၶႃႈ သၢႆမွၵ်ႇႁွမ် တေၶႂ်ႈယွၼ်းလၢတ်ႈဢိတ်းၼိုင်ႈၼႆၶႃႈၼေႃႈ။ ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈတၢင်းႁၵ်ႉတၢင်းပႅင်း လွင်ႈၽူဝ်လွင်ႈမေးၼႆႉ ပေႃးထၢမ်ဝႃႈ ၶၢဝ်ႇၼွၵ်ႈမိူင်းၼႆႉ ၸွင်ႇပိူၼ်ႈႁဵတ်းႁႃႉၼႆ ပိူၼ်ႈၵေႃႈႁဵတ်းၶႃႈၼႃႇ။ မိူၼ်ၸိူင်ႉၼင်ႇတီႈမိူင်းထႆးၼႆႉ ပီႈပီႈၼွင်ႉၼွင်ႉႁဝ်းၶႃႈ တေၵႆႉႁၼ်ၶႃႈၼေႃႈ။ လၢႆးၵၢၼ်မၢင်ဢၼ်ၼႆႉ ပိူၼ်ႈၼႆႉၵေႃႈ တေႁဵတ်းၵဵဝ်ႇၵပ်းလူၺ်ႈလွင်ႈၶွင်ႉၶမ် ဢၼ်ၵိူတ်ႇၶိုၼ်ႈတီႈၼႃႈႁေႃတေႃႇႁိူၼ်း ႁဵတ်းၸိူင်ႉၼႆၼႃႇ။ မိူၼ်ၸိူင်ႉၼင်ႇဝႃႈ ၽူႈၸၢႆးၺႃးၽူႈယိင်းလႅၼ်ႁႃႉ ၽူႈယိင်းၺႃးၽူႈၸၢႆးလႅၼ်ႁႃႉ မိူၼ်ၼင်ႇၼႃႈႁေႃတေႃႇႁိူၼ်း မၢင်ႁိူၼ်းၼႆႉၶႃႈၼေႃႈ ၽူဝ်မေးၽိတ်းၵၼ်ႁဵဝ်ႇၵေႃႈ ဢုပ်ႇၵၼ်ဢမ်ႇလႆႈ တိတ်းတေႃႇႁႃၵၼ်ၵေႃႈဢမ်ႇလႆႈ တတ်းၶၢတ်ႇလွင်ႈၵပ်းသိုပ်ႇႁဵတ်းၼႆ။ မိူၼ်ၼင်ႇၾၢႆႇၼၢင်းယိင်းႁႃႉ ၵေႃႈၵႂႃႇလၢတ်ႈတီႈသိုဝ်ႇ ႁဵဝ်ႇၵေႃႈ ပေႃးဝႃႈသိုဝ်ႇဢွၵ်ႇယဝ်ႉၼႆ ၾၢႆႇၽူႈၸၢႆးၵေႃႈ လၢတ်ႈၵႂႃႇတီႈသိုဝ်ႇႁေ သွင်ၾၢႆႇၵေႃႈ လႆႈဢုပ်ႇဢူဝ်း မိူၼ်ၸိူင်ႉဝႃႈ လႆႈလၢတ်ႈတေႃႇၵၼ်ဝႃႈ သင်ဝႃႈႁဵတ်းၼႆ ႁဵတ်းၼႆၼေႃႈ။ မိူၼ်ၸိူင်ႉၼင်ႇ တီႈၼႂ်းမိူင်းထႆးတႄႉၵေႃႈ ပိူၼ်ႈႁဵတ်းၼမ်ၶႃႈဢေႃႈ ၼႂ်းၵူႈလိူၼ်လိူၼ် ၵူႈဝူင်ႈဝူင်ႈၼႆႉၵေႃႈ မီးၶၢဝ်ႇၸိူင်ႉၼႆယူႇတႃႇသေႇယဝ်ႉၼႆၶႃႈၼႃႇ။ ႁဵတ်းသင်ၼႆ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇလူၺ်ႈလွင်ႈၼႃႈႁိူၼ်းၼႆႉ မၢင်ပိုၼ်ႉတီႈၵေႃႈတေဝူၼ်ႉဝႃႈ မၼ်းပဵၼ်လွင်ႈၵူၼ်းသွင်ၵေႃႉ ပဵၼ်လွင်ႈၵူၼ်းတီႈၼႂ်းႁိူၼ်းၵူၺ်း ဝႃႈၼႆသေတႃႉၵေႃႈ ပေႃးမိူၼ်ၸိူင်ႉၼင်ႇတီႈမိူင်းဢမေႇရိၵႃႇၼႆႉၶႃႈၼေႃႈ ၵေႃႈတေၶႂ်ႈယွၼ်းလၢတ်ႈၼႄဢိတ်းၼိုင်ႈၼႆ တီႈမိူင်းၼႆႉၶႃႈၵေႃႈ ႁၼ်ပိူၼ်ႈႁဵတ်းၶၢဝ်ႇမိူၼ်ၵၼ်ၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ပေႃးဝႃႈ ပဵၼ်ၵူၼ်းယႂ်ႇၵူၼ်းလူင်ၼႆၶႃႈၼေႃႈ ပဵၼ်ႁူဝ်ၼႃႈႁႃႉသင်ႁႃႉ ႁဵတ်းၸိူင်ႉၼႆ မီးၼႃႈႁေႃတေႃႇႁိူၼ်းဝႆႉယူႇယဝ်ႉ သေၵေႃႈ လၵ်ႉၵႂႃႇလဵၼ်ႈသၢဝ် လၵ်ႉၵႂႃႇၵဝ်းသၢဝ် လႄႈၸိူင်ႉၼႆၵေႃႈ ပေႃးဝႃႈပိူၼ်ႈႁၼ်ၼႆ ပိူၼ်ႈဢွၵ်ႇၶၢဝ်ႇၵမ်းလဵဝ်ၶႃႈၼႃႇ။ မိူၼ်ၸိူင်ႉၼင်ႇ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆႉၼႆ မီးၽူႈပွင်ၵၢၼ်လူင်ၵေႃႉၼိုင်ႈၶႃႈၼေႃႈ ၶဝ်ၼႆႉၵေႃႈ မီးၼႃႈႁေႃတေႃႇႁိူၼ်းဝႆႉယူႇယဝ်ႉ ၵူၺ်းၵႃႈဝႃႈ လၵ်ႉၸူဝ်းသၢဝ်ၼႆႉ ၵႂႃႇတူၺ်း ၵႂႃႇထွမ်ႇၵႂၢမ်းႁဵတ်းၼႆၼၼ်ႉၶႃႈၼႃႇ။ ယုမ်ႇယမ်ပီႈၼွင်ႉၶႃႈ တေႁၼ်မႅၼ်ႈယူႇၶႃႈၼေႃႈ ၵႂႃႇထွမ်ႇၽဵင်းၵႂၢမ်းႁေၵေႃႈ ၵမ်းၼႆႉသမ်ႉ ပိူၼ်ႈသမ်ႉမီး ၶဝ်ႁွင်ႉဝႃႈ သပွတ်ႉလၢႆႉၶႃႈၼေႃႈ တီႈသွင်ႇၵႂႃႇလၢႆတီႈလၢႆတၢင်း ႁဵတ်းၸိူင်ႉၼႆ ယဝ်ႉၵေႃႈ ပိူၼ်ႈသမ်ႉ လၢႆႉသူတ်း ၸိူင်ႉၼႆ ပိူၼ်ႈၽႄႈၵႂႃႇႁဵတ်းၼႆၵေႃႈ သွင်ႇၺႃးၶႃသွင်ၵေႃႉ ၵႂႃႇတူၺ်းႁၢင်ႈၸွမ်းၵၼ် ႁဵတ်းၼႆၼေႃႈ။ ႁေၵေႃႈ ပဵၼ်ၶၢဝ်ႇလိုဝ်းလင်လူင်ဝႆႉၶႃႈၼႃႇ ထိုင်တီႈၼႃႈႁိူၼ်းၶဝ်ၵေႃႈ တႅၵ်ႇယၢႆႈၵႂႃႇသေၵေႃႈ ယူႇတီႈ ၶွမ်ႇပၼီႇၼႃႈၵၢၼ်ၼႆႉ ပူတ်းဢွၵ်ႇၵၢၼ်ၵမ်းလဵဝ် ႁဵတ်းၼႆၶႃႈဢေႃႈ။ တီႈၼွၵ်ႈဝၢၼ်ႈၼွၵ်ႈမိူင်းၼႆႉ ပိူၼ်ႈၼႆႉၵေႃႈ ဝႆႉၼမ်ႉၼၵ်း ၵဵဝ်ႇၵပ်းပႃးလွင်ႈၼႃႈႁေႃတေႃႇႁိူၼ်းၶႃႈၼႃႇ။ ၵွပ်ႈပိူဝ်ႈသင်ၼႆ ၼႃႈႁေႃတေႃႇႁိူၼ်းၼႆႉ မၼ်းပဵၼ်ပိုၼ်ႉထၢၼ်တီႈဢၼ်လမ်ႇလွင်ႈတႄႉတႄႉၼၼ်ႉၶႃႈၼႃႇ။ ပေႃးမိူၼ်ၸိူင်ႉၼင်ႇ ၼႃႈႁိူၼ်းလီ ၼႃႈႁိူၼ်းမၼ်ႈၵိုမ်းဝႃႈႁၢင်ႈဝႃႈၼႆၵေႃႈ လုၵ်ႈလၢင်းၵေႃႈတေလႆႈဢုၼ်ႇၸႂ် ယဝ်ႉၵေႃႈ ၸၢင်ႈႁဵၼ်း ၸၢင်ႈႁၢင်ႈလီလီ ႁဵတ်းၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ မိူၼ်ၼင်ႇဝႃႈ ၸိူင်ႉၼင်ႇဝႃႈမႃးၼႃႇၶႃႈၼေႃႈ ပေႃးမိူၼ်ၼင်ႇဝႃႈ မီးၼႃႈႁိူၼ်းယူႇယဝ်ႉ ၵႂႃႇလဵၼ်ႈႁႅင်းသင်ၼႆ ၶဝ်တေဝူၼ်ႉဝႃႈပဵၼ်ၽိတ်းမၢႆမီႈ ၵူၺ်းဢမ်ႇၵႃး သမ်ႉၽိတ်းပႃးလွင်ႈၾိင်ႈလီဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၼႆၼေႃႈ။ မိူဝ်ႈၼၼ်ႉၵေႃႈ ပဵၼ်ၶၢဝ်ႇငၢဝ်းယႂ်ႇၶႃႈၼႃႇၶႃႈ ယုမ်ႇယမ်ဝႃႈ ပီႈပီႈၼွင်ႉၼွင်ႉႁဝ်းၶႃႈ တေႁၼ်မႅၼ်ႈယူႇႁဵတ်းၼႆဢေႃႈ။ ပေႃးယဝ်ႉၵေႃႈ ထႅင်ႈဢၼ်ၼိုင်ႈ ဢၼ်ၶႂ်ႈသျႄးၼႄၶႃႈၼႃႇ မိူၼ်ၸိူင်ႉၼင်ႇတီႈဢမေႇရိၵႃႇၼႆႉ ပေႃးဝႃႈမီးလုၵ်ႈယဝ်ႉၶႃႈၼေႃႈ လုၵ်ႈတိုၵ်ႉၵေႃႉလဵၵ်ႉၼႆ ပေႃးဝႃႈ ပေႃႈလုၵ်ႈႁဵတ်းတီႈလုၵ်ႈၵေႃႈဢမ်ႇလႆႈၶႃႈၼေႃႈ။ ၵူၼ်းႁိမ်းႁိူၼ်း ပေႃးပိူၼ်ႈႁၼ်ၼႆ ပိူၼ်ႈတိူင်ႇလၢတ်ႈၵမ်းလဵဝ်ၼႆၶႃႈၼေႃႈ။ ပေႃႈမႄႈၵေႃႈ ၺႃးဢဝ်တၢင်းၽိတ်း ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈလႃႈလႄႈႁဵတ်းဢမ်ႇလႆႈၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ၽူဝ်မေးၵၼ် ၵူၼ်းၼႂ်းႁိူၼ်းၵၼ်ၼႆၵေႃႈ လႃႈလႄႈႁဵတ်းဢမ်ႇလႆႈၵမ်းလဵဝ်ၼႆၶႃႈၼေႃႈ။ ပိူၼ်ႈၵႂႃႇတိူင်ႇ ပေႃးဝႃႈပဵၼ်ၶၢဝ်ႇႁၢင်ႈဝႃႈ ႁဵတ်းၼႆၶႅၼ်းၼႃႇၶႃႈၼေႃႈ။ ၽူဝ်မီးပုၼ်ႈၽွၼ်းၶဝ်ၼႆ ပိူၼ်ႈၵေႃႈတေလူင်းထတ်း ယဝ်ႉၵေႃႈ လူင်းပၼ်ၶေႃႈၾၢင်ႉဝႃႈ ႁိူၼ်းလဵဝ်ၵၼ်ၼႆႉ ဢမ်ႇၵိုင်ႇလီလႆႈၸႂ်ႉလွင်ႈႁၢဝ်ႈႁႅင်း ၵိုင်ႇလီလႆႈဢုပ်ႇၵၼ်လီလီဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ လွင်ႈတၢင်းမၼ်းၼႆႉ ပဵၼ်ဝႆႉ ႁဵတ်းၸိူင်ႉၼႆၼႆၶႃႈ။ ၵေႃႈယိၼ်းလီယိၼ်းၸူမ်းၶႃႈၼေႃႈ တီႈဢၼ်ပၼ်တၢင်းႁၼ်ထိုင်မႃး ၸိူင်ႉႁိုဝ်ၵေႃႈ ဢုပ်ႇဢူဝ်းလႅၵ်ႈလၢႆႈၵၼ်လႆႈယူႇ ႁဵတ်းၼႆၼေႃႈ။ မႃးထႅင်ႈၶႃႈ ဢေႃႈၶႃႈ ၸႂ်ႉတိုဝ်းဢေႃႈ ထွမ်ႇယူႇၶႃႈ ၵဵဝ်ႇၵပ်းဝႆႉလွင်ႈ တဝ်ႈၼမ်ႉၵေႃႇၼႆၶႃႈၼေႃႈ။ တဝ်ႈၼမ်ႉၵေႃႇၼႆႉၵေႃႈ လမ်ႇလွင်ႈလႄႈ လွင်ႈယႂ်ႇတႄႉတႄႉၼႆၶႃႈ။ မႂ်ႇသုင်ၵၢင်ၼႂ်ၶႃႈ ပႂ်ႉထွမ်ႇၶၢဝ်ႇယူႇတႃႇသေႇၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ပေႃးယဝ်ႉၵေႃႈ ပေႃးဝႃႈၵဵဝ်ႇၵပ်းလႆႈလွင်ႈၼႃႈႁေႃတေႃႇႁိူၼ်းၼႆႉ လၢႆလၢႆမိူင်းၶႃႈၼႃႇ ပိူၼ်ႈယင်းမီးႁွင်ႈၵၢၼ်လူင် ၵဵဝ်ႇၵပ်းလႆႈလွင်ႈ ၼႃႈႁေႃတေႃႇႁိူၼ်း ႁဵတ်းၸိူင်ႉၼႆ ပႃးထႅင်ႈလူးၵွၼ်ႇၶႃႈၼေႃႈ။ မိူၼ်ၼင်ႇဝႃႈ ပိူၼ်ႈတေမီးဝႆႉႁွင်ႈၵၢၼ် ၾၢႆႇတူၺ်းလွမ်လုၵ်ႈဢွၼ်ႇႁႃႉ ၾၢႆႇတူၺ်းလွမ်ၼၢင်းယိင်း တီႈဢၼ်တုမ်ႉတိူဝ်ႉပၢႆးၸၢႆႇႁႃႉ ယဝ်ႉၵေႃႈ တီႈဢၼ်ပၼ်လွင်ႈၵိူဝ်းၵုမ် ၵဵဝ်ႇလူၺ်ႈလွင်ႈၵူၼ်းတီႈဢၼ်ႁူပ်ႉထူပ်းပၼ်ႁႃၼႃႈႁိူၼ်းႁႃႉ လႆႈၸိူင်ႉၼႆလူးၵွၼ်ႇ ႁဵတ်းၼႆၼႆႉ ပီႈၼွင်ႉႁဝ်းၶႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းတူင်ႇဝူင်းႁဝ်းၶႃႈတႄႉ ၶႃႈၵေႃႈဢမ်ႇႁူႉၶႃႈၼေႃႈဝႃႈ ၸွင်ႇမၼ်းမီးႁႃႉ လွင်ႈၸိူင်ႉၼႆၼႆၼၼ်ႉၶႃႈၼႃႇၼေႃႈ။ ၼၼ်ႉၼႃႇဝႃႈ ဢၼ်တၢင်းႁၼ်ထိုင်သုၼ်ႇတူဝ်တႄႉၵေႃႈ ဢၼ်တီႈၶႂ်ႈလၢတ်ႈတႄႉၵေႃႈ ၵၢၼ်လုမ်းလႃးတူၺ်းထိုင်ၼႃႈႁေႃတေႃႇႁိူၼ်းၼႆႉ မၼ်းလမ်ႇလွင်ႈၶႃႈၼေႃႈ။ မၼ်းလီတွၼ်ႈတႃႇၼႃႈႁိူၼ်းတူဝ်ၸဝ်ႈၵဝ်ႇၵူၺ်းဢမ်ႇၵႃးၼႆႉ မၼ်းတေလီပႃးတွၼ်ႈတႃႇၸိူဝ်ႉၶိူဝ်းၶႃႈၼႃႇ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈၼႃႇ လၢႆလၢႆမိူင်းၼႆႉ ပိူၼ်ႈဢွၵ်ႇပေႃႇလသီႇဝႆႉၵမ်းလဵဝ်ဝႃႈ တေလႆႈ မိူၼ်ၸိူင်ႉဝႃႈ ၽူဝ်လဵဝ်မေးလဵဝ်ဝႃႈ တေလႆႈတူၺ်းထိုင်ၼႃႈႁိူၼ်းဝႃႈ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ မႃးထႅင်ႈၶႃႈၼႃႇ။ ပေႃးဝႃႈၵိၼ်ၶဝ်ႈသွႆးဢေႃႇတေႃႇ ဢၼ်ဝႃႈၼၼ်ႉၶႃႈလူး ၸွင်ႇမီးၽွင်ႈဢေႃႈ မီးၼမ်ၵျႃႉၶႃႈ။ ပေႃးႁႄႉဝၼ်းဝၼ်း တေဢဝ်မႃးလၢတ်ႈၼႄပၼ်ထႅင်ႈၼႆၶႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈ ၶဝ်ႈသွႆးဢေႃႇတေႃႇၼႆၶႃႈၼႆႉၵေႃႈ ၵႆႉၵႆႉဢဝ်မႃးလၢတ်ႈယူႇၼႆၶႃႈၼေႃႈ။ မႃးထႅင်ႈၶႃႈ ပီႈႁဝ်းၶႃႈ တႅမ်ႈမႃးၶႃႈ။ ႁဝ်းတႄႉၵေႃႈ ဢမ်ႇသင်ႇထုၵ်ႇသေ ႁၼ်ၺႃးတႃႇသေႇယဝ်ႉၶႃႈ ဢမ်ႇတင်ႈၸႂ်တူၺ်း လၢဝ်ယွတ်ႇ ဢူဝ်း ၸႂ်ႈႁႃႉ ယိၼ်းၸူမ်းၸွမ်းယဝ်ႉၶႃႈ ပေႃးၼၼ်တႄႉၼႃႇ။ မႃးထႅင်ႈၶႃႈၼေႃႈ လီႁူႉလႄႈလီၾၢင်ႉတႄႉတႄႉၼႆၼေႃႈ ၵဵဝ်ႇၵပ်းလူၺ်ႈလွင်ႈၼမ်ႉၼႆႉ ဢေႃႈၶႃႈ ၸႂ်ႈတႄႉၶႃႈ။ မႃးထႅင်ႈၶႃႈၼေႃႈ လွင်ႈၼႃႈႁိူၼ်းၼႆႉ လမ်ႇလွင်ႈ ၸႂ်ႈၶႃႈဢေႃႈ။ မိူၼ်ၼင်ႇဝႃႈ မၢင်မိူင်းၼႆႉၶႃႈၼႃႇ ၽူဝ်မေးၵၼ် တႃႇတေဢဝ်ၵၼ်ၵေႃႈ ဢမ်ႇငၢႆႈၶႃႈၼေႃႈ။ ပေႃးဝႃႈဢဝ်ၵၼ်ၼႆ ၵမ်ႈၼမ်ၵေႃႈ ပိူၼ်ႈတေဢမ်ႇပေႃးပႅတ်ႈၵၼ်ၶႃႈၵူၺ်း။ ၸွမ်းၼင်ႇတီႈဢၼ်ၶႃႈႁဝ်းလႆႈလဵပ်ႈႁဵၼ်းၶႃႈၼေႃႈ မၼ်းတေမီးပၵ်းမီးပိူင် ပိူၼ်ႈတူၺ်းဝႆႉႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပၵ်းပိူင်ဝႃႈ လွင်ႈၾိင်ႈဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆၼေႃႈ။ မၼ်းဢမ်ႇၸႂ်ႈဝႃႈ ဢဝ်ၵေႃႈဢဝ် ပႅတ်ႈၵေႃႈပႅတ်ႈ ႁဵတ်းၼႆၼေႃႈ။ ပေႃးဝႃႈ ပၼ်ႁႃၼႃႈႁိူၼ်းမၼ်းဢမ်ႇမၼ်ႈၵိုမ်းၼႆၵေႃႈ ပၼ်ႁႃလၢႆလၢႆလွင်ႈၵေႃႈၸွမ်းမႃး။ မိူၼ်ၸိူင်ႉၼင်ႇ လုၵ်ႈဢွၼ်ႇၵူၼ်းၼုမ်ႇမၢင်ၵေႃႉၼႆႉ တီႈဢၼ်ပိူၼ်ႈႁွင်ႉဝႃႈၸိူင်ႉႁိုဝ် ပေႃးလၢတ်ႈသိုဝ်ႈသိုဝ်ႈၵေႃႈ ဢၼ်ႁၢႆႉဢၼ်ႁၢင်ႈယူႇႁဵတ်းၼႆၼႆႉ ပေႃးဝႃႈထၢမ်ဝႃႈ ၸွင်ႇမၼ်းၵဵဝ်ႇၶွင်ႈၸွမ်းလွင်ႈၼႃႈႁိူၼ်း မၼ်းၵေႃႈၵဵဝ်ႇၶွင်ႈမိူၼ်ၵၼ်ၶႃႈၼႃႇ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႃႈၼေႃႈ လွင်ႈၼႃႈႁေႃတေႃႇႁိူၼ်းၼႆႉ လမ်ႇလွင်ႈၼႃႇၶႃႈၼႃႇ။ မႃးထႅင်ႈၶႃႈၼေႃႈ။ သၽႃႇဝၵေႃႈ ႁၢင်ႈလီႁၢင်ႈမၼ်း ၸႂ်ႈယဝ်ႉၶႃႈ ႁၢင်ႈလီတႄႉတႄႉၼႆၶႃႈ။ ပေႃးယဝ်ႉၵေႃႈ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈၼေႃႈ။ ပေႃးပဵၼ်ဢုပ်သႂ်ႇၼမ်ႉသႅၼ်ႈသႂ် ဢၼ်ဝႆႉတႃႇၸႂ်ႉတီႈႁိူၼ်း ၸွင်ႇတေပဵၼ်သင်ၶႃႈ။ ဢုပ်သႅၼ်ႈသႂ်ၼႆႉ ပဵၼ်ၸိူင်ႉႁိုဝ်ဢမ်ႇႁူႉၶႃႈၼေႃႈ။ မၼ်း ဢၼ်တီႈမႃးပၼ်ၾၢင်ႉပီႈၼွင်ႉၶႃႈ တီႈဢၼ်ၸၢင်ႈပဵၼ်ၽေးၼႆႉ ပဵၼ်တဝ်ႈၵေႃႇ ဢၼ်တီႈႁဝ်းၶႃႈသိုဝ်ႉမႃး ဢၼ်ပဵၼ်တဝ်ႈၼမ်ႉသူမ်ႈဝႃႈ တဝ်ႈၼမ်ႉယူဝ်းယူဝ်းဝႃႈ ႁၢင်ႈဝႃႈ ဢၼ်တဝ်ႈၼမ်ႉၵေႃႇၼၼ်ႉၶႃႈၼႃႇ ဢၼ်ပဵၼ်တႃႇၸႂ်ႉပွၵ်ႈလဵဝ်ၼၼ်ႉၶႃႈ။ ဢေႃႈ ပေႃးဝႃႈပဵၼ်တဝ်ႈတီႈဢၼ်ပီႈၼွင်ႉ ဢၼ်ပိူၼ်ႈႁဵတ်းဝႆႉတႃႇၸႂ်ႉလႆႈတႃႇသေႇၼႆၼၼ်ႉတႄႉၵေႃႈ ဢမ်ႇပဵၼ်သင်ၼႆၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယိၼ်းၸူမ်းၵူႈၵေႃႉတီႈ တွင်ႈတၵ်ႉမႃးၶႃႈၼေႃႈ တီႈပၼ်တၢင်းႁၼ်ထိုင်မႃး ယဝ်ႉၵေႃႈတီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈ။ ၶႃႈၵေႃႈတေၵႂႃႇၶႃႈ ပေႃးႁူႉပိူၼ်ႈသႂ်ႇၸရၢင်းဢိတ်းၼိုင်ႈ။ ဢေႃႈ ၵႂႃႇၼိူဝ်လိူၼ်ၶႃႈ တေလၢတ်ႈၼႄၶႃႈၼႃႇ။ ဢေႃႈၶႃႈ ပေႃးဝႃႈ ပိူၼ်ႈတေၵႂႃႇတေလၢတ်ႈၼႄၼႆၶႃႈၼေႃႈ တေဢဝ်မႃးပိုၼ်ၽႄႈပၼ်ၼႆၶႃႈ။ မႅၼ်ႈယဝ်ႉၶႃႈ AI ၼႆႉ လမ်ႇလွင်ႈတႄႉတႄႉၶႃႈဢေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈ။ ၸႂ်ႈယဝ်ႉၶႃႈၼေႃႈ။ ဢလူဝ်ႇ AI ၼႆႉမႃးၵႅပ်ႉၼႃႇ။ ဢေႃႈ ယိၼ်းၸူမ်းၶႃႈၼႃႇ တီႈလၢတ်ႈမႃး ယႃႇတေလိုမ်းယဝ်ႉ တေယွၼ်းလၢတ်ႈၼႄပၼ်ပီႈၼွင်ႉၶႃႈ ဢိတ်းၼိုင်ႈၼႆၶႃႈဢေႃႈ။ ဢၼ်ၼႆႉၶႃႈ မိူၼ်ၸိူင်ႉၼင်ႇ ပေႃးဝႃႈ ဢၼ်ၼႆႉၶႃႈ တေဢဝ်မႃးၼႄတူဝ်ယၢင်ႇၶႃႈၼေႃႈ။ မိူၼ်ၼင်ႇဝႃႈ ၶလိပ်ႉဝီႇတီႇဢူဝ်ႇဢၼ်ၼႆႉ မၼ်းဢွၵ်ႇပဵၼ်ၵႂၢမ်းဢင်းၵိတ်ႉၼႆ ဢမ်ႇၸႂ်ႈၶႃႈ ပီႈၼွင်ႉ။ ပဵၼ်ဢၼ်ထီႉၼိုင်ႈၼႆႉၶႃႈၼႃႇ ၵမ်းတေၼႄၵႂႃႇ ၵမ်းႁၢင်ႈ ၵမ်းႁၢင်ႈၶႃႈၼေႃႈ။ ဢၼ်ထီႉၼိုင်ႈၼႆႉၼႆ ပီႈၼွင်ႉႁဝ်းၶႃႈ မႃးတဵၵ်းတီႈဝီႇတီႇဢူဝ်ႇၶႃႈၼႃႇ ၼႆႉမၼ်းတေဢွၵ်ႇႁဵတ်းၸိူင်ႉၼႆမႃး တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ။ ဢၼ်တီႈၶႃႈႁဝ်းဢဝ်ၶိတ်ႇသီလိူင်လိူင်ဝူင်းဝႆႉၼႆႉၶႃႈၼႆႉ တီႈမၼ်းပဵၼ်ႁၢင်ႈ မိူၼ်ၸိူင်ႉၼင်ႇႁၢင်ႈလၢဝ်ဢွၼ်ႇၼႆႉၶႃႈၼႃႇ တဵၵ်းတီႈၼႆႈၶႃႈ။ ပေႃးဝႃႈပီႈၼွင်ႉၶႃႈ တဵၵ်းတီႈၼႆႈယဝ်ႉ ပေႃးဝႃႈၼႆၸိုင်ၼႆ မၼ်းတေဢွၵ်ႇမႃးႁၢင်ႈဢၼ်ၼႆႉၶႃႈၼႃႇ ဢင်းၵိတ်ႉၼႆႉၼေႃႈ ဢင်းၵိတ်ႉ US ၼႆႉ မၼ်းတေပဵၼ်ၸိူင်ႉၼႆဝႆႉ။ ၵွပ်ႈၼၼ်လႄႈ သဵင်မၼ်းဢွၵ်ႇမႃး ၽႃႇသႃႇတၢင်းဢင်းၵိတ်ႉ ပီႈၼွင်ႉၶႃႈၵေႃႈ မႃးတဵၵ်းတူဝ်ၼႆႉ တဵၵ်းတီႈၼႆႈၼႆႉၶႃႈၼႃႇ တီႈဝူင်းလိူင်လိူင် တီႈၶႃႈတဵၵ်းဝႆႉၼႆႉ။ ပေႃးယဝ်ႉၵေႃႈ မၼ်းတေဢွၵ်ႇမႃး ႁႂ်ႈလိူၵ်ႈႁဵတ်းၸိူင်ႉၼႆၶႃႈၼႃႇ ၵူႈၵေႃႉ။ ဢေႃႈ မၼ်းတေဢွၵ်ႇမႃး ႁႂ်ႈႁဝ်းၶႃႈ လိူၵ်ႈႁဵတ်းၼႆ။ ၵမ်းၼႆႉ ပီႈၼွင်ႉၶႃႈၼႆႉၵေႃႈ မႃးတဵၵ်းတီႈဝႃႈ original ၼႆၶႃႈၼႃႇ။ တီႈၼႆႈ မၼ်းတႅမ်ႈဝႆႉ original ၼႆ တဵၵ်းတီႈၼႆႈၼႆၵေႃႈ မၼ်းတေၶိုၼ်းပဵၼ်သဵင်ၵႂၢမ်းတႆးယဝ်ႉၼႆၶႃႈ။ ဢေႃႈ ဢေႃႈၶႃႈ ပဵၼ်ၸိူင်ႉၼႆၼႆၶႃႈၼေႃႈ။ မိူဝ်ႈလဵဝ် AI ၼႆႉ မႃးႁႅင်းၼႃႇၼႆၶႃႈၼေႃႈ။ AI ၵေႃႈ ၽိုၵ်းၵႂၢမ်းတႆးယူႇတိၵ်းတိၵ်းယဝ်ႉၼႆၶႃႈ။ ဢေႃႈ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။